မႂ်ႇသုင်ၶႃႈ ပီႈၼွင်ႉတႆးႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်ၶႃႈၼေႃႈ။ မႂ်ႇသုင်ၶႃႈ။ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇတႄႉၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈ သူးတွင်းသၢၵ်ႈၵၢပ်ႈတီႈၽြႃးပဵၼ်ၸဝ်ႈ ထႅင်ႈၵမ်းၶႃႈၼေႃႈ။ ပီႈၼွင်ႉၶဝ် သူးတွင်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ၵျေးၸူးမဵတ်ႉတႃႇၸဝ်ႈၶႃႈ ယႂ်ႇၼႃႇတႄႉၶႃႈ။ ၵွပ်ႈပိူဝ်ႈၸဝ်ႈၶႃႈ ပၼ်ဢၶႂၢင်ႉႁႂ်ႈႁဝ်းၶႃႈ မီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈၼမ်ၵႃး ၶိင်ႇတေႃႇမိူဝ်ႈလဵဝ်ၼႆႉ ၸဝ်ႈၶႃႈ ပၼ်ဢၶႂၢင်ႉႁႂ်ႈႁဝ်းၶႃႈ ပီႈၼွင်ႉတႆး ၵူၼ်းယုမ်ႇမၢတ်ႈ ၵူႈတီႈၵူႈလႅၼ် ၵူႈမိူင်းမိူင်း မႃးႁူပ်ႉထူပ်းၵၼ် ၸူႉလုမ်းတုမ်ၵၼ်သေလႄႈ လႆႈမႃးႁဵတ်းဝတ်ႉယွင်ႈယေႃး သူးတွင်းၸွမ်းၵၼ်ၼမ်ၵႃး လႆႈမႃးလဵပ်ႈႁဵၼ်းဢဝ် ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈၵေႃႈ ၵျေးၸူးၸဝ်ႈႁဝ်းၶႃႈ ယႂ်ႇၼႃႇတႄႉၶႃႈ။ ဢူဝ်း ၽြႃးပဵၼ်ၸဝ်ႈ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ သွၼ်လေႃႇ ပိၵ်ႉသိၵ်ႈတီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေလႄႈ မႄးႁႅၼ်းႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉၶၢမ်ႇဢဝ် ၼုၵ်ႈၵပၢတ်ႈတြႃးတေႃႇမျၢတ်ႈၸဝ်ႈႁဝ်းၶႃႈလႄႈ ႁႂ်ႈလႆႈႁူႉထွမ်ႇပွင်ႇလႅင်း လီလီငၢမ်းငၢမ်းၵူၺ်းဢမ်ႇၵႃး ၼင်ႇႁိုဝ်တေလႆႈၵမ်ၵျၢင်ႉ ဢသၢၵ်ႈလိပ်းၵႂႃႇၼၼ်ႉ မႃးၸႃႉၸွႆႈထႅမ်သေၵမ်းၶႃႈ။ ဢဝ်တင်းဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ ဢွၼ်သူင်ႇၼႄတၢင်းပၼ်ၺၢၼ်ႇပိင်ႇၺႃႇတီႈၶႃႈႁဝ်းသေလႄႈ ႁႂ်ႈလႆႈမွၵ်ႇလၢတ်ႈၶႆႈၼႄ ၽႄမႅင်ႇပၼ် ၼုၵ်ႈၵပၢတ်ႈၸဝ်ႈႁဝ်းၶႃႈ မၼ်ႈမၼ်ႈမႅၼ်ႈမႅၼ်ႈ သိုဝ်ႈသိုဝ်ႈၸႂ်ၸႂ်ၼၼ်ႉၸိုင် ၸဝ်ႈႁဝ်းၶႃႈ ၶႅၼ်းတေႃႈ ၸွႆႈထႅမ်သေၵမ်း ဝႃႈလႆႈသူးတွင်းသၢၵ်ႈၵၢပ်ႈ ဢိင်သွၼ်ပိုင်ႈ မႁႃႇၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢေႃႈၶႃႈ မိူဝ်ႈၼႆႉ ၼုၵ်ႈၵပၢတ်ႈၸဝ်ႈ ဢၼ်ႁဝ်းၶႃႈတေလႆႈလဵပ်ႈႁဵၼ်းၸွမ်းၵၼ်ၼေႃႈ ပဵၼ်လွင်ႈဢၼ်ဝႃႈ တၢင်းဢၼ်ပွႆႇလွတ်ႈဢပျတ်ႈ ဢၼ်ဝႃႈၼၼ်ႉၶႃႈ။ တၢင်းဢၼ်ပွႆႇလွတ်ႈဢပျတ်ႈ ၼႆႉပဵၼ်တၢင်းဢၼ်ဢယေးယႂ်ႇၼႃႇၶႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉၼေႃႈ။ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ႁဝ်းၶႃႈႁူႉၵူႈၵေႃႉၶႃႈ ႁဝ်းၶႃႈမီးဝႆႉ ဝူတ်ႈဢပျတ်ႈတၢင်းၽိတ်း တီႈႁဝ်းၶႃႈၼေႃႈ။ ဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈၼၼ်ႉ ႁဝ်းၶႃႈဢမ်ႇၶႂ်ႈမီးၶႃႈၼေႃႈ။ ဢပျတ်ႈႁဝ်းၶႃႈ ၶႂ်ႈလွတ်ႈၶႃႈၼေႃႈ ၶႂ်ႈလွတ်ႈဢပျတ်ႈၶႃႈ။ ပေႃးလႆႈဝႃႈ ၸွမ်းလူၺ်ႈဝူတ်ႈဢပျတ်ႈဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸတ်းသီႇၸီႇယၢင်ႇပၼ်တၢမ်ႇၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇၶႂ်ႈမီးဝူတ်ႈဢပျတ်ႈသင်ၶႃႈ။ ႁဝ်းၶႃႈၶႂ်ႈလွတ်ႈၶႃႈၼေႃႈ။ တၢင်းဢၼ်ပွႆႇလွတ်ႈဢပျတ်ႈဢၼ်ဝႃႈၼၼ်ႉ ၼႂ်းၵျၢမ်းလိၵ်ႈဝႃႈဝႆႉၸိူင်ႉႁိုဝ် သွၼ်ႁဝ်းၶႃႈဝႆႉၸိူင်ႉႁိုဝ် မိူဝ်ႈၼႆႉႁဝ်းၶႃႈလဵပ်ႈႁဵၼ်းလီလီၶႃႈၼေႃႈ။ တၢင်းဢၼ်ပွႆႇလွတ်ႈဢပျတ်ႈဢၼ်ဝႃႈၼၼ်ႉၼေႃႈ ပဵၼ်တၢင်းဢၼ်ပွႆႇလွတ်ႈဢပျတ်ႈ ဢပျတ်ႈဢၼ်ႁဝ်းၶႃႈၽိတ်းပိူင်ၽြႃးတြႃး မဵဝ်းၼိုင်ႈၼေႃႈ မဵဝ်းၼိုင်ႈ ႁဝ်းၶႃႈတေႁူႉဝႃႈ ဢပျတ်ႈႁဝ်းၶႃႈၼၼ်ႉ ပဵၼ်တၢင်းဢၼ်ႁဝ်းၶႃႈၽိတ်းပိူင်ၽြႃး ၽိတ်းပိူင်တြႃးၽြႃးပဵၼ်ၸဝ်ႈ။ မဵဝ်းသွင် သမ်ႉပဵၼ်ဢပျတ်ႈ ဢၼ်ႁဝ်းၶႃႈၵူၼ်းၼင်ႇၵၼ်ၽိတ်းၵၼ် ၵူၼ်းၼင်ႇၵၼ်ၽိတ်းပိူင်ၵၼ် ဢၼ်ၼႆႉပဵၼ်ဢပျတ်ႈမဵဝ်းၼိုင်ႈၼေႃႈ။ ဢပျတ်ႈသွင်မဵဝ်း ၵူၼ်းၽိတ်းၽြႃး ၵူၼ်းတေႃႇၵူၼ်းၽိတ်းၵၼ် ၼႆႉမီးဢပျတ်ႈသွင်မဵဝ်းၶႃႈ။ ဢပျတ်ႈသွင်ၸိူဝ်ႉသွင်မဵဝ်းၼႆႉ ၼင်ႇႁိုဝ်တေလွတ်ႈၼၼ်ႉ တေလႆႈႁဵတ်းႁိုဝ် ႁဝ်းၶႃႈ လူဝ်ႇသွၼ်ဢဝ်လီလီၶႃႈၼေႃႈ။ မိူဝ်ႈၼႆႉ တေလႆႈတွင်းပၢၼ်ႇၶႃႈဝႃႈ။ ပေႃးဢမ်ႇတွင်းပၢၼ်ႇဝႆႉၼႆၸိုင် ဢမ်ႇမီးတၢင်းဢၼ်ပွႆႇလွတ်ႈၶႃႈ။ ၼႆႉႁဝ်းၶႃႈလူဝ်ႇမၢတ်ႈတွင်းဝႆႉလီလီၶႃႈ။ ၼင်ႇႁိုဝ်ဝူတ်ႈဢပျတ်ႈ တေလႆႈၶၢမ်ႇတၢင်းဢၼ်ပွႆႇလွတ်ႈ ၶၢင်းပၼ်ၼၼ်ႉၸိုင် တေလႆႈမီးတၢင်းဢၼ်တွင်းပၢၼ်ႇ။ ပေႃးဢမ်ႇတွင်းပၢၼ်ႇၸိုင် ဢမ်ႇပွႆႇလွတ်ႈလႆႈၶႃႈ။ ဢမ်ႇၸႂ်ႈဢေႃႇတူဝ်ႇမႅတ်ႉတိၵ်ႉၶႃႈၼႃႇ။ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ ဢမ်ႇၸႂ်ႈဢေႃႇတူဝ်ႇမႅတ်ႉတိၵ်ႉ ဢမ်ႇၸႂ်ႈယူႇလၢႆလၢႆပဵၼ်မႃးၶႃႈၼေႃႈ။ ဢမ်ႇၸႂ်ႈယူႇလၢႆလၢႆသေလႄႈပွႆႇလွတ်ႈ ဢမ်ႇၸႂ်ႈၶႃႈ။ မီးတၢင်းတွင်းပၢၼ်ႇ ၵျၢမ်း လိၵ်ႈဢွၵ်ႇတႃႇယူႇႁၢၼ်ႇ ပိုတ်ႇပထမမၢႆ 1 ၶေႃႈ 9 ပေႃးႁဝ်းၽုၺ်ႇဢွၵ်ႇၼႄပျႃးဢပျတ်ႈလႄႈတွင်းပၢၼ်ႇၸိုင် ၽြႃးပဵၼ်ၸဝ်ႈဢၼ်တဵမ်ဝႆႉတင်းသဵတ်ႈၸႃႇတြႃး ဢိၵ်ႇတင်းတြႃးတၢင်းဢၼ်သိုဝ်ႈတေႃႇၼၼ်ႉ တၵ်းပွႆႇလွတ်ႈပၼ်ဢပျတ်ႈႁဝ်းလႄႈ ႁႂ်ႈႁဝ်းၵၢင်းလွတ်ႈတင်းတူႉသလိူၵ်ႈၵႃႇမီးတင်းသဵင်ႈတင်းလူင်ၼၼ်ႉဢေႃႈ။ တူၺ်းၶႃႈလူး ပီႈၼွင်ႉၶဝ် ပေႃးႁဝ်းၼႆဝႃႈ ပေႃးႁဝ်းၼႆၶႃႈၼေႃႈ ပေႃးဝႃႈႁဝ်းၶႃႈ ၽုၺ်ႇဢွၵ်ႇၼႄပျႃးဢပျတ်ႈႁဝ်းလႄႈတွင်းပၢၼ်ႇ ၽုၺ်ႇဢွၵ်ႇၼႄပျႃးဢပျတ်ႈႁဝ်းလႄႈ တွင်းပၢၼ်ႇၽြႃးပဵၼ်ၸဝ်ႈဝႃႈၼႆၸိုင်ဝႃႈ ၽြႃးပဵၼ်ၸဝ်ႈဢၼ်တဵမ်ဝႆႉတင်းသဵတ်ႈၸႃႇတြႃး ဢိၵ်ႇတင်းတြႃးတၢင်းဢၼ်သိုဝ်ႈတေႃႇၼၼ်ႉ မၼ်းၸဝ်ႈတၵ်းပွႆႇလွတ်ႈဢပျတ်ႈ ပၼ်ဢပျတ်ႈႁဝ်းဢေႃႈ။ မၼ်းၸဝ်ႈတၵ်းပွႆႇလွတ်ႈပၼ်ဢပျတ်ႈႁဝ်းၼႆၶႃႈဝႃႈၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉဝႃႈ ၼင်ႇႁိုဝ်ၽြႃးပဵၼ်ၸဝ်ႈတေပွႆႇဝၢင်းၶၢင်းပွႆႇပၼ်ဝူတ်ႈဢပျတ်ႈႁဝ်းၶႃႈၼၼ်ႉ ႁဝ်းၶႃႈတေလႆႈတွင်းပၢၼ်ႇ ၽုၺ်ႇဢွၵ်ႇၼႄပျႃးဢပျတ်ႈတၢင်းၽိတ်းတူဝ်ၸဝ်ႈၵဝ်ႇသေလႄႈ တွင်းပၢၼ်ႇ လွင်ႈတၢင်းႁဝ်းၶႃႈၽိတ်းၽြႃး လွင်ႈတၢင်းႁဝ်းၶႃႈၽိတ်းပိူင်တြႃးၼေႃႈ လွင်ႈတၢင်းႁဝ်းၶႃႈၽိတ်းပိူင်တၢင်ႇၵေႃႉ ၸိူဝ်းၼၼ်ႉၶႃႈၼႃႇ။ ႁဝ်းၶႃႈတေလႆႈၽုၺ်ႇဢွၵ်ႇၼႄပျႃးတွင်းပၢၼ်ႇတီႈၽြႃးပဵၼ်ၸဝ်ႈ။ ပေႃးဢမ်ႇတွင်းပၢၼ်ႇၸိုင် ၽြႃးပဵၼ်ၸဝ်ႈဢမ်ႇပွႆႇလွတ်ႈၶႃႈၼႃႇ။ ၵမ်းႁဝ်းၶႃႈတေလႆႈငိၼ်းထႅင်ႈၶႃႈ လွင်ႈတၢင်းဝႃႈ ပေႃးဢမ်ႇတွင်းပၢၼ်ႇ ဢမ်ႇပွႆႇလွတ်ႈ၊ ပေႃးတွင်းပၢၼ်ႇၸိုင် တေပွႆႇလွတ်ႈ။ ႁဝ်းၶႃႈတွင်းလီလီၶႃႈ။ ပေႃးတွင်းပၢၼ်ႇၽြႃးပဵၼ်ၸဝ်ႈၸိုင်ဝႃႈ ၽြႃးပဵၼ်ၸဝ်ႈတၵ်းပွႆႇလွတ်ႈ။ သမ်ႉတၢင်းပွႆႇလွတ်ႈ တၢင်းဢၼ်တွင်းပၢၼ်ႇၼႆႉၵေႃႈ မၼ်းဝႃႈၸိူင်ႉႁိုဝ်ဝႆႉ မိူဝ်ႈၼႆႉၶႃႈလႆႈႁၼ်ၼေႃႈ ၼႂ်းၾဵတ်ႉပုၵ်ႉတၢင်ႇမႃး မိူၼ်ၼင်ႇ သြႃႇ တွၵ်ႇထႃႇ ၽဵဝ်းတီႇႁႃႉ တွၵ်ႇထႃႇ ၽဵဝ်းတီႇႁႃႉ မၼ်းတၢင်ႇဢီႈသင်မႃး မၼ်းတၢင်ႇဝႃႈ sorry needs change ၼႆၵေႃႈဝႃႈ တောင်းပန်ခြင်းရဲ့နောက်မှာ ပြောင်းလဲခြင်းလိုက်လာဖို့လိုတယ်။ တောင်းပန်ခြင်းရဲ့နောက်မှာ ပြောင်းလဲခြင်းလိုက်လာဖို့လိုတယ်။ ၸႂ်ႈတႄႉၶႃႈၼေႃႈ။ တွင်းပၢၼ်ႇယဝ်ႉ ယိုၼ်ႈၽိတ်းယဝ်ႉၼေႃႈ ၽုၺ်ႇဢွၵ်ႇၼႄပျႃးပႅတ်ႈလႄႈ တွင်းပၢၼ်ႇယဝ်ႉ တွင်းပၢၼ်ႇၼႆယဝ်ႉလႄႈ သမ်ႉဢမ်ႇမီးတၢင်းဢၼ်လႅၵ်ႈလၢႆႈ ဝႃႈၼႆ ဢမ်ႇပွင်ႇလွင်ႈ ဢမ်ႇပွင်ႇလွင်ႈသင်။ မိူၼ်ၸိူင်ႉၼင်ႇၵၼ်ၼေႃႈ မိူၼ်ၸိူင်ႉၼင်ႇ ၶီႈလဝ်ႈၵေႃႉၼိုင်ႈ မိူၼ်ၸိူင်ႉၼင်ႇ ၶီႈလဝ်ႈၵေႃႉၼိုင်ႈ မၼ်းၵႂႃႇၵိၼ်လဝ်ႈမဝ်းၵမ်သေလႄႈ မၼ်းၵႂႃႇၽိတ်းပႅပ်ႇပိူင်ႈမႃးၼေႃႈ ၵႂႃႇတုၵ်ႉၶမႃး ယၢပ်ႇၸႂ်မႃးယဝ်ႉ ၵဝ်ၽိတ်းယဝ်ႉ ၵဝ်ၼႆႉ ၵဝ်ပိူၼ်ႈလဝ်ႈၼႆႉ ၵဝ်မဝ်းလႄႈ ၵဝ်ၽိတ်းၵဝ်ပိူင်ႈယဝ်ႉၼေႃႈ ၵဝ်တုၵ်ႉၶယဝ်ႉ ဢေႃႈ ၵဝ်ၶႃႈတွင်းပၢၼ်ႇယဝ်ႉ တွင်းပၢၼ်ႇၶႃႈ တွင်းပၢၼ်ႇၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဢပျတ်ႈၵဝ်ၶႃႈဢိတ်းၼိုင်ႈ တွင်းပၢၼ်ႇၶႃႈ တွင်းပၢၼ်ႇ ၽြႃးပဵၼ်ၸဝ်ႈၵေႃႈ ဢဵတ်းလူ ပွႆႇဝၢင်းၶၢင်းပၼ်ယဝ်ႉ။ မိူဝ်ႈၽုၵ်ႈမႃး သမ်ႉၵိၼ်ထႅင်ႈ သမ်ႉမဝ်းထႅင်ႈ မဝ်းယဝ်ႉႁေ သမ်ႉၸိုၼ်ႈမႃး ၶႅၼ်းမႃး လီမႃး ၼေႃႈ ပီႈမႃးယဝ်ႉ လဝ်ႈၵေႃႈပီႈယဝ်ႉ သမ်ႉတွင်းပၢၼ်ႇ ပေႃးတွင်းပၢၼ်ႇယဝ်ႉ သမ်ႉတၢင်ႇဝၼ်း သမ်ႉၵိၼ်ထႅင်ႈ။ ဢၼ်ၼႆႉ ဢမ်ႇၸႂ်ႈတၢင်းဢၼ်တွင်းပၢၼ်ႇၸႅတ်ႈမၢၼ်ႇၶႃႈ။ တွင်းပၢၼ်ႇ ဢဝ်သူပ်းဢဝ်လိၼ်ႉတွင်းပၢၼ်ႇၵူၺ်း။ တၢင်းဢၼ်တွင်းပၢၼ်ႇမၼ်း ဢမ်ႇၸႅတ်ႈမၢၼ်ႇ ၵွပ်ႈပိူဝ်ႈသင် တၢင်းဢၼ်လႅၵ်ႈလၢႆႈၶၢႆႉပုတ်ႈ ဢမ်ႇမီး။ ၵွပ်ႈပိူဝ်ႈၼႆလႄႈ တၢင်းဢၼ်တွင်းပၢၼ်ႇၼႆႉ တေလႆႈမီးတၢင်းဢၼ်ၶၢႆႉပုတ်ႈလႅၵ်ႈလၢႆႈ။ ႁဝ်းၶႃႈၽိတ်းပိူင်ႈတြႃးၽြႃးပဵၼ်ၸဝ်ႈ ႁဝ်းၶႃႈတွင်းပၢၼ်ႇၽြႃးပဵၼ်ၸဝ်ႈယဝ်ႉ ဝၢႆးလိုၼ်း ဢမ်ႇလူဝ်ႇၽိတ်းပိူင်ႈထႅင်ႈၶႃႈ။ ဢမ်ႇလူဝ်ႇၽိတ်းပိူင်ႈထႅင်ႈၶႃႈ။ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈလႆႈၽႅတ်ႈလႆႈလႅၼ်ပိူၼ်ႈမႃး ၼေႃႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈမႃးယဝ်ႉ ႁဝ်းၶႃႈလႆႈၼွင်ႇတႃႉယဝ်ႉ တွင်းပၢၼ်ႇယဝ်ႉ ပွႆႇလွတ်ႈပၼ်ဢပျတ်ႈသေၵမ်း တွင်းပၢၼ်ႇယဝ်ႉလႄႈ တၢင်ႇပွၵ်ႈမႃးၵေႃႈ သမ်ႉၽႅတ်ႈပိူၼ်ႈလႅၼ်ပိူၼ်ႈထႅင်ႈ သမ်ႉႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈထႅင်ႈ ဝႃႈၼႆၸိုင် ဢၼ်ၼႆႉဢမ်ႇၸႂ်ႈတၢင်းဢၼ်တွင်းပၢၼ်ႇၸႅတ်ႈမၢၼ်ႇ။ ပေႃးႁဵတ်းၼႆၸိုင် ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇဝၢင်းၶၢင်းပွႆႇပၼ်ႁဝ်းၶႃႈ ပီႈၼွင်ႉၶဝ်။ ႁဝ်းၵေႃႈလူဝ်ႇဝႆႉလီလီ လူဝ်ႇႁူႉလီလီၶႃႈ။ သမ်ႉထႅင်ႈ ၸဝ်ႈယေႇသုၵေႃႈ ပွႆႇလွတ်ႈပၼ်ဢပျတ်ႈၶႃႈ။ မၼ်းၸဝ်ႈၵေႃႈဝႃႈ ႁဝ်းၶႃႈလူဝ်ႇပွႆႇလွတ်ႈဢပျတ်ႈပိူၼ်ႈ။ ၵွပ်ႈပိူဝ်ႈသင် တူဝ်ၸဝ်ႈယေႇသုၵေႃႈ မၼ်းၸဝ်ႈပွႆႇဝၢင်းၶၢင်းပွႆႇပၼ်ဢပျတ်ႈပိူၼ်ႈၶႃႈ။ ပေႃးႁဝ်းၶႃႈလႆႈတူၺ်း မိူဝ်ႈၵျၢမ်းၸဝ်ႈလုၵႃႇ မၢႆ 23 ၶေႃႈ 34 ႁဝ်းၶႃႈတေလႆႈႁၼ်ဝႃႈ ၸဝ်ႈယေႇသုဝႃႈ ဢူဝ်းပေႃႈ ပွႆႇလွတ်ႈဢပျတ်ႈၶဝ်သေၵမ်းၶႃႈ။ ၶဝ်ဢမ်ႇႁူႉလွင်ႈတၢင်းဢၼ်ၶဝ်ႁဵတ်းၼၼ်ႉ ဝႃႈၼင်ႇၼႆဢေႃႈ။ ၶဝ်ဢဝ်ၶူဝ်းၼုင်ႈမၼ်းၸဝ်ႈ တူၵ်းၸႃႇၵွၵ်းသေလႄႈ ၽႄမႅင်ႇပၼ်ၵၼ်ဢေႃႈ။ ၼႆႉပဵၼ်ၶေႃႈၵႂၢမ်းဢၼ်ၸဝ်ႈယေႇသု သူးတွင်းတီႈၼိူဝ်သဝ်လၵ်းဝႃးမိုဝ်းၼၼ်ႉၶႃႈ။ မိူဝ်ႈၸဝ်ႈယေႇသုလႆႈၶၢမ်ႇတၢင်းဢၼ် လုၵ်ႈသိုၵ်းရူဝ်းမႃႉၶဝ် ဢဝ်လဵၵ်းမၢႆၼႃး တွၵ်ႇၽႃႇမီးၽႃႇတိၼ်မၼ်းၸဝ်ႈသေလႄႈ ဢဝ်ၶႅၼ်ဝႆႉၼိူဝ်သဝ်လၵ်းဝႃးမိုဝ်းၼၼ်ႉၸိုင် မၼ်းၸဝ်ႈလႆႈၶၢမ်ႇတုၵ်ႉၶ ၸဵပ်းသႅပ်ႇၼႃႇၶႃႈ ၼေႃႈ။ လုၵ်ႈသိုၵ်းၸိူဝ်းၼၼ်ႉ ၶဝ်ႁဵတ်းၽိတ်းၸဝ်ႈယေႇသုဢႃႉ၊ ၶဝ်ႁဵတ်းဢပျတ်ႈယႂ်ႇၼမ်ၼႃႇယဝ်ႉ ၼေႃႈ။ ၶဝ်ၵႂႃႇတွၵ်ႇၸဝ်ႈယေႇသု ၼိၵ်ႉၸၢၵ်ႈၸဝ်ႈယေႇသု ၸဝ်ႈၵႄႇၶျွတ်ႈၼၼ်ႉ ဢပျတ်ႈၶဝ်ၼၵ်းၼႃႇယႂ်ႇၼႃႇၶႃႈယဝ်ႉ။ ၵူၺ်းၵႃႈ ၸဝ်ႈယေႇသုဝႃႈၸိူင်ႉႁိုဝ် ဝႃႈတီႈသူးတွင်းတီႈပေႃႈၽြႃးပဵၼ်ၸဝ်ႈ ဢူဝ်းပေႃႈ ပွႆႇလွတ်ႈပၼ်ဢပျတ်ႈၶဝ်သေၵမ်းၶႃႈ ႁေၶႃႈလူး။ ၸဝ်ႈယေႇသု သူးတွင်းဝႃႈ ႁႂ်ႈပေႃႈၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈ လုၵ်ႈသိုၵ်းရူဝ်းမႃႉၸိူဝ်းၼၼ်ႉ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉ ၵူၼ်းၸိူဝ်းဢၼ်ဢဝ်မၼ်းၸဝ်ႈၵႂႃႇတွၵ်ႇၸပ်းၼိူဝ်သဝ်လၵ်းဝႃးမိုဝ်းၸိူဝ်းၼၼ်ႉ မၼ်းၸဝ်ႈသူးတွင်း ႁႂ်ႈပွႆႇလွတ်ႈပၼ်ဢပျတ်ႈၶဝ်ဢႃႈ။ ၼႆႉပဵၼ်ဢၼ်လီၶႃႈၼေႃႈ။ ပဵၼ်တၢင်းဢၼ်ႁဝ်းၶႃႈလူဝ်ႇသွၼ်ဢဝ် လွင်ႈဢၼ်ဝႃႈ ႁဝ်းၶႃႈတေလႆႈပွႆႇလွတ်ႈဢပျတ်ႈ၊ ၸဝ်ႈယေႇသုၵေႃႈ ပွႆႇလွတ်ႈပၼ်ဢပျတ်ႈႁဝ်း ၼေႃႈ။ လွင်ႈတၢင်းဢၼ်ပွႆႇလွတ်ႈဢပျတ်ႈ ဢၼ်ဝႃႈၼႆႉၸိုင်ၼေႃႈ ႁဝ်းၶႃႈလူဝ်ႇႁူႉဝႃႈ ပေႃးႁဝ်းဢမ်ႇပွႆႇလွတ်ႈဢပျတ်ႈပိူၼ်ႈၸိုင် ၼေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇလွတ်ႈပၼ်ဢပျတ်ႈႁဝ်း။ ၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 12 ၼေႃႈ လၢတ်ႈဝႆႉၸိူင်ႉႁိုဝ် ၼႆႉပဵၼ်ၶေႃႈၵႂၢမ်းသူးတွင်း ဢၼ်ၸဝ်ႈယေႇသု သွၼ်ပၼ်ႁဝ်းၶႃႈၼၼ်ႉၶႃႈ။ ၵမ်းၼႆႉ ႁဝ်းၶႃႈတေသူးတွင်း ၵူႈဝၼ်းၵူႈပွၵ်ႈၵၼ်ၼႃႇ၊ ၵူႈပၢတ်ႈၵူႈပၢတ်ႈ ႁဝ်းၶႃႈသူးတွင်းၶႃႈၼေႃႈ။ ၼေႃႈ ၵႂၢမ်းသူးတွင်း ၸဝ်ႈယေႇသုသွၼ်ပၼ်ၼၼ်ႉၶႃႈ ၼေႃႈ။ ၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 12 ဝႃႈပဵၼ်ၸိူင်ႉႁိုဝ် ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ ဢၼ်ၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းၶႃႈ။ ၸိူဝ်ႉၼင်ႇဢၼ်ၶဝ်ဝႃႈ ၸိူဝ်ႉၼင်ႇဢၼ်ၶဝ်ဝႃႈ ႁဝ်းၶႃႈပွႆႇလွတ်ႈဢပျတ်ႈပိူၼ်ႈ ႁဝ်းၶႃႈလူဝ်ႇတွင်းလီလီၶႃႈၼႃႇ။ ၸိူဝ်ႉၼင်ႇဢၼ်ဝႃႈ မိူၼ်ၸိူဝ်ႉၼင်ႇဝႃႈ ႁဝ်းၶႃႈပွႆႇလွတ်ႈဢပျတ်ႈပိူၼ်ႈဢွၼ်တၢင်းယဝ်ႉ ၼေႃႈ။ မိူၼ်ၸိူဝ်ႉၼင်ႇဢၼ်ႁဝ်းၶႃႈပွႆႇလွတ်ႈပၼ်ဢပျတ်ႈပိူၼ်ႈၼၼ်ႉ ၶႅၼ်းတေႃႈပွႆႇလွတ်ႈပၼ်ဢပျတ်ႈႁဝ်းၶႃႈသေၵမ်း ဝႃႈၼႆ သူးတွင်းၸိူင်ႉၼႆၶႃႈဝႃႈ။ တႄႉတႄႉၶႃႈ ပေႃးႁဝ်းၶႃႈၽိတ်းပိူၼ်ႈ ပေႃးႁဝ်းၶႃႈ ၽိတ်းပိူင်ပိူၼ်ႈ ၼေႃႈ။ ဢမ်ႇၼၼ်ၵေႃႈ ပိူၼ်ႈၽိတ်းပိူင်ႁဝ်း ဝႃႈၼႆၸိုင် တေလႆႈမီးတၢင်းဢၼ်တွင်းပၼ်။ ပေႃးႁဝ်းၶႃႈၶႂ်ႈႁႂ်ႈပိူၼ်ႈပွႆႇလွတ်ႈဢပျတ်ႈႁဝ်းၼႆၵေႃႈ ႁဝ်းၶႃႈလူဝ်ႇပွႆႇလွတ်ႈပၼ်ဢပျတ်ႈပိူၼ်ႈၶႃႈ ၼေႃႈ။ ႁဝ်းၶႃႈဢမ်ႇၶႂ်ႈႁႂ်ႈပိူၼ်ႈတၢင်ႇဢပျတ်ႈႁဝ်း။ ပေႃးဝႃႈၸိူင်ႉၼႆၸိုင် ႁဝ်းၶႃႈၵေႃႈဢမ်ႇလူဝ်ႇတၢင်ႇဢပျတ်ႈပိူၼ်ႈ ၼေႃႈ။ ပေႃးႁဝ်းၶႃႈဢမ်ႇၶႂ်ႈပိူၼ်ႈႁႃတၢင်းၽိတ်းတေႃႇႁဝ်းၼႆၵေႃႈ ႁဝ်းၶႃႈဢမ်ႇလူဝ်ႇႁႃတၢင်းၽိတ်းပိူၼ်ႈတေႃႇပိူၼ်ႈ ၼေႃႈ။ ၸိူင်ႉၼၼ် ႁဝ်းၶႃႈပွႆႇလွတ်ႈဢပျတ်ႈပိူၼ်ႈၼၼ်ႉၵေႃႈ ပိူၼ်ႈတေပွႆႇလွတ်ႈပၼ်ပျတ်ႈႁဝ်း။ ၸိူင်ႉၼၼ် ႁဝ်းၶႃႈပွႆႇလွတ်ႈပၼ်ပျတ်ႈပိူၼ်ႈၼၼ်ႉၵေႃႈ ၽြႃးပဵၼ်ၸဝ်ႈတေပွႆႇလွတ်ႈပၼ်ဢပျတ်ႈႁဝ်း ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉလွင်ႈဢၼ်ဝႃႈ ႁဝ်းၶႃႈလူဝ်ႇပွႆႇလွတ်ႈပၼ်ဢပျတ်ႈပိူၼ်ႈဢွၼ်တၢင်းၶႃႈၼႃႇ။ ပေႃးႁဝ်းၶႃႈၶႂ်ႈႁႂ်ႈ ၽြႃးပဵၼ်ၸဝ်ႈပွႆႇလွတ်ႈပၼ်ဢပျတ်ႈႁဝ်းၼႆၵေႃႈ ႁဝ်းၶႃႈလူဝ်ႇပွႆႇလွတ်ႈပၼ်ဢပျတ်ႈပိူၼ်ႈဢွၼ်တၢင်းၶႃႈ။ ႁဝ်းၶႃႈတွင်းဝႆႉလီလီၶႃႈ ပီႈၼွင်ႉၶဝ် ၼေႃႈ။ တၢင်းဢၼ်ပွႆႇလွတ်ႈပၼ်ဢပျတ်ႈပိူၼ်ႈၼၼ်ႉ မၼ်းဢယေးယႂ်ႇတႄႉၶႃႈ ၼေႃႈ။ ပိူၼ်ႈၽိတ်းႁဝ်း ပိူၼ်ႈၽိတ်းႁဝ်း ၼေႃႈ။ ပေႃးပိူၼ်ႈၽိတ်းႁဝ်း ႁဝ်းၶႃႈလူဝ်ႇပွႆႇလွတ်ႈပၼ်ဢပျတ်ႈပိူၼ်ႈ။ ပေႃးႁဝ်းၶႃႈဢမ်ႇပွႆႇလွတ်ႈလႄႈ မတ်ႉၶွတ်ႇဝႆႉ ၼေႃႈ ဢဝ်သိမ်းဝႆႉ ၼႂ်းႁူဝ်ၸႂ်ႁဝ်း ဝႃႈၼႆၸိုင် ၼေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇလွတ်ႈပၼ်ဢပျတ်ႈႁဝ်း။ ႁဝ်းတွင်းလီလီ ၵျၢမ်းၸဝ်ႈမတ်ႉထႆႇ မၢႆ 6 ၶေႃႈ 14 တေႃႇ 15။ ပေႃးသူပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၸိုင် ၼေႃႈ ပေႃးသူပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၸိုင် ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉၵေႃႈ တၵ်းပွႆႇလွတ်ႈဢပျတ်ႈသူယူႇဢေႃႈ။ ပေႃးသူယင်းဢမ်ႇပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၸိုင် ပေႃႈသူၼၼ်ႉၵေႃႈ တၵ်းဢမ်ႇပွႆႇလွတ်ႈပၼ်ဢပျတ်ႈသူ။ ငိၼ်းၶႃႈၼေႃႈ ပီႈၼွင်ႉၶဝ်။ ၶေႃႈၵႂၢမ်းၼႆႉ ပဵၼ်ၶေႃႈၵႂၢမ်းၸဝ်ႈယေႇသုၶႃႈ။ ၸဝ်ႈယေႇသုလၢတ်ႈဝႆႉ ပေႃးသူပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၸိုင် ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉၵေႃႈ တၵ်းပွႆႇလွတ်ႈဢပျတ်ႈသူယူႇ။ ႁဝ်းၶႃႈလူဝ်ႇပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉ။ ပေႃးပွႆႇလွတ်ႈပျတ်ႈပိူၼ်ႈတၢင်ႇၵေႃႉမႃးၼႆၸိုင် ပေႃႈၽြႃးပဵၼ်ၸဝ်ႈၼၼ်ႉၵေႃႈ တေပွႆႇလွတ်ႈပၼ်ဢပျတ်ႈႁဝ်း။ ပေႃးႁဝ်းၶႃႈဢမ်ႇပွႆႇလွတ်ႈဢပျတ်ႈပိူၼ်ႈၸိုင်ဝႃႈ ပေႃႈႁဝ်းၶႃႈဢၼ်မီးၼိူဝ်မိူင်းၵၢင်ႁၢဝ်ၼၼ်ႉၵေႃႈ ဢမ်ႇပွႆႇလွတ်ႈပၼ်ဢပျတ်ႈသူ ဢမ်ႇပွႆႇလွတ်ႈပၼ်ဢပျတ်ႈႁဝ်း။ ပေႃးႁဝ်းမတ်ႉၶွတ်ႇဝႆႉဢပျတ်ႈပိူၼ်ႈဝႃႈၼႆၸိုင် ၽြႃးပဵၼ်ၸဝ်ႈၵေႃႈ တေမတ်ႉၶွတ်ႇဝႆႉဢပျတ်ႈႁဝ်း။ ၵမ်းၼႆႉ ပီႈၼွင်ႉၶဝ် ပေႃးႁဝ်းၶႃႈၶႂ်ႈႁႂ်ႈၽြႃးပဵၼ်ၸဝ်ႈပွႆႇလွတ်ႈပၼ်ဢပျတ်ႈႁဝ်းဝႃႈၼႆၸိုင် ႁဝ်းၶႃႈတေလႆႈပွႆႇလွတ်ႈဢပျတ်ႈပိူၼ်ႈ တွင်းလီလီၶႃႈ။ မၢင်ၵေႃႉၶႂ်ႈႁႂ်ႈၽြႃးပဵၼ်ၸဝ်ႈပွႆႇလွတ်ႈပၼ်ဢပျတ်ႈႁဝ်းယူႇ ၵူၺ်းၵႃႈႁဝ်းသမ်ႉဢမ်ႇပွႆႇလွတ်ႈဢပျတ်ႈပိူၼ်ႈ ဝႃႈၼႆၸိုင် ဢမ်ႇလႆႈ။ ၽြႃးပဵၼ်ၸဝ်ႈတေဢမ်ႇပွႆႇလွတ်ႈပၼ်ဢပျတ်ႈႁဝ်း။ ႁဝ်းၶႃႈလူဝ်ႇတွင်းလီလီၶႃႈၼေႃႈ ပီႈၼွင်ႉၶဝ် တွင်းလီလီၶႃႈ။ သမ်ႉထႅင်ႈ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ တေလႆႈပွႆႇလွတ်ႈဢပျတ်ႈလၢႆပွၵ်ႈၶႃႈ ၼေႃႈ။ မိူၼ်ၼင်ႇဝႃႈ ဢူဝ်ႈ ပိူၼ်ႈၽိတ်းႁဝ်းၶႃႈ ၼေႃႈ၊ ပိူၼ်ႈမႃးၽိတ်းႁဝ်းၶႃႈ ပဵၼ်ပိူင်ႁဝ်းၶႃႈ ၼေႃႈ၊ ပိူၼ်ႈလူလၢႆၸွၵ်ႇၵႃႈႁဝ်းၶႃႈ၊ ပိူၼ်ႈမႃးႁဵတ်းဢၼ်ပေႃးၼင်ႇႁိုဝ်တႄႉ ပိူၼ်ႈပႄႉၵိၼ်ႁဝ်း၊ ပိူၼ်ႈႁဵတ်းဢၼ်ဢမ်ႇတြႃးၼိူဝ်ႁဝ်း၊ ပိူၼ်ႈၶႃႈပိူၼ်ႈၶၢႆႁဝ်း၊ ပိူၼ်ႈၸီႉပိူၼ်ႈၼႄႁဝ်း၊ ပိူၼ်ႈႁဵတ်းဢၼ်မိူၵ်ႈဢၼ်လိူင်ႈတေႃႇႁဝ်းၶႃႈ။ ႁဝ်းၶႃႈတေလႆႈပွႆႇလွတ်ႈဢပျတ်ႈၶဝ်လၢႆပွၵ်ႈ။ ၵျၢမ်းၸဝ်ႈမတ်ႉထႄႇ မၢႆ 18 ၶေႃႈ 22 မီးဝႆႉဝႃႈ ႁႂ်ႈထိုင်ၸဵတ်းပွၵ်ႈၶႃႈႁိုဝ်။ ၼႆႉပဵၼ်ၶေႃႈၵႂၢမ်းပေႇတရုၶႃႈ။ ပေႇတရုထၢမ်ၸဝ်ႈယေႇသုၶႃႈ။ ပေႇတရုထၢမ်ၸဝ်ႈယေႇသုဝႃႈ ႁဝ်းၶႃႈတေလႆႈပွႆႇလွတ်ႈပၼ်ဢပျတ်ႈပိူၼ်ႈ ၼေႃႈ ႁႂ်ႈထိုင်ၸဵတ်းပွၵ်ႈၶႃႈႁိုဝ်။ မိူဝ်ႈဝႃႈၼင်ႇၼႆၸိုင် ၵဝ်ဝႃႈ ၸဝ်ႈယေႇသုသမ်ႉဝႃႈ ၵဝ်ဢမ်ႇဝႃႈႁႂ်ႈထိုင်ၸဵတ်းပွၵ်ႈ၊ ၵဝ်ဝႃႈႁႂ်ႈထိုင် 70 ပုၼ်ႈၸဵတ်းပွၵ်ႈဢေႃႈ ဝႃႈ။ ၸဵတ်းပွၵ်ႈ ဢမ်ႇၸႂ်ႈဝႃႈ 70 ပုၼ်ႈၸဵတ်းပွၵ်ႈ။ 70 ပုၼ်ႈၸဵတ်းပွၵ်ႈၼႆႉ မၼ်း 70 ပုၼ်ႈၸဵတ်းပွၵ်ႈၼႆႉ ပဵၼ် 490 ပွၵ်ႈၶႃႈ။ ပဵၼ် 490 ပွၵ်ႈၶႃႈ။ ပေႃးၸဵတ်းပွၵ်ႈၵေႃႈ ပေႃးဢမ်ႇဢႃႇလႃႇယဝ်ႉၶႃႈၼေႃႈ တႄႉမၼ်းၼေႃႈ။ ပိူၼ်ႈၽိတ်းႁဝ်းပွၵ်ႈၼိုင်ႈ ပိူၼ်ႈၽိတ်းႁဝ်းပွၵ်ႈၼိုင်ႈ ႁဝ်းပွႆႇလွတ်ႈ၊ သွင်ပွၵ်ႈပွႆႇလွတ်ႈ၊ ပေႃးသၢမ်ပွၵ်ႈပွႆႇလွတ်ႈ ၶႃႈထၢင်ႇၼႆႉ ႁဝ်းၶႃႈၼႆႉ ယၢမ်ႈပွႆႇလွတ်ႈ ၼိုင်ႈ သွင် သၢမ်ပွၵ်ႈၵူၺ်းၶႃႈ။ ပေႃးပူၼ်ႉသီႇသၢမ်ပွၵ်ႈ ပေႃးဢမ်ႇၶႂ်ႈပွႆႇလွတ်ႈယဝ်ႉၼေႃႈ။ ပေႃးထိုင်သီႇႁႃႈႁူၵ်းပွၵ်ႈမႃးၼႆႉ မိူၼ်ၼင်ႇဝႃႈ ပေႃးဢမ်ႇၶႂ်ႈယိူၼ်ႉယဝ်ႉ ဢမ်ႇၶႂ်ႈၶၢမ်ႇယဝ်ႉ ဢမ်ႇၶႂ်ႈပွႆႇလွတ်ႈယဝ်ႉၼေႃႈ။ ၶႂ်ႈတွပ်ႇၶိုၼ်းၵေႃႈမီးၶႃႈ၊ ၶႂ်ႈႁဵတ်းၶိုၼ်းၵေႃႈမီးၶႃႈ၊ ဢမ်ႇပွႆႇလွတ်ႈယဝ်ႉ။ မၼ်းၶႃႈ ႁဝ်း မၼ်းတေမီးၸႂ်ၸိူင်ႉၼၼ်ၶႃႈ လူ ၸႂ်ၵူၼ်းၼႆႉၶႃႈၼေႃႈ၊ ၸႂ်ၵူၼ်းၼႆႉ မၼ်းတေမီးၸိူင်ႉၼၼ်။ ၸဵတ်းပွၵ်ႈၼႆႉယၢပ်ႇ တေႃႇထိုင်ႁွတ်ႈၸဵတ်းပွၵ်ႈၼႆႉယၢပ်ႇ။ ဢၼ်ၼႆႉ ၸဝ်ႈယေႇသုဝႃႈ ဢမ်ႇၸႂ်ႈၸဵတ်းပွၵ်ႈၶႃႈဝႃႈ၊ 70 ပုၼ်ႈၸဵတ်းပွၵ်ႈ 490 ပွၵ်ႈၶႃႈဝႃႈ။ ပီႈၼွင်ႉၶဝ် ႁဝ်းၶႃႈဢမ်ႇတွၼ်ႈႁၼ်တွၼ်ႈငိၼ်း တွၼ်ႈထူပ်းတွၼ်ႈၺႃးၶႃႈၼေႃႈ၊ ပိူၼ်ႈၽိတ်းႁဝ်း 490 ပွၵ်ႈၼႆႉ ႁဝ်းၶႃႈဢမ်ႇတွၼ်ႈၺႃးၶႃႈ။ ၶႃႈထၢင်ႇၼမ်သေပိူၼ်ႈၼႆႉ သီႇႁႃႈႁူၵ်းပွၵ်ႈၵူၺ်းၶႃႈၼေႃႈ။ ဝႃႈ 10 ပွၵ်ႈၼႆႉ တင်းပေႃးမီးၶႃႈယူဝ်ႉ ၶႃႈထၢင်ႇၼေႃႈ။ ၵွပ်ႈပိူဝ်ႈၼႆ ၸဝ်ႈယေႇသု မၼ်းၸဝ်ႈၶႂ်ႈဝႃႈၸိူင်ႉႁိုဝ်၊ ႁဝ်းၶႃႈတေလႆႈပွႆႇလွတ်ႈဢပျတ်ႈပိူၼ်ႈ လၢႆပွၵ်ႈၵေႃႈလီယဝ်ႉၼေႃႈ၊ ပွႆႇလွတ်ႈဢပျတ်ႈ တေလႆႈပွႆႇလွတ်ႈဢပျတ်ႈ ဢမ်ႇလႆႈမၢတ်ႈပၢႆ။ ၵျၢမ်းၸဝ်ႈလုၵႃႇ မၢႆ 17 ၶေႃႈ 4 မီးဝႆႉဝႃႈ ၼႂ်းဝၼ်းၼိုင်ႈဝႃႈ ပေႃးမၼ်းၽိတ်းပိူင်မႂ်းၸဵတ်းပွၵ်ႈလႄႈ သမ်ႉၶိုၼ်းမႃးတီႈမႂ်း တေႃႇထိုင်ႁွတ်ႈၸဵတ်းပွၵ်ႈလႄႈဝႃႈ ၵဝ်ၶႃႈၶုၵ်းၸႂ်လႆႈမႆႈၸႂ်ဢပျတ်ႈၶႃႈယဝ်ႉ ဝႃႈၼင်ႇၼႆၸိုင် ပွႆႇလွတ်ႈဢပျတ်ႈမၼ်းတႃႉ ဝႃႈၼင်ႇၼႆဢေႃႈ။ ၼႆၶႃႈလူး ပီႈၼွင်ႉၶဝ် ပိူၼ်ႈၽိတ်းႁဝ်းၸဵတ်းပွၵ်ႈဝႃႈ ပိူၼ်ႈၽိတ်းႁဝ်းၸဵတ်းပွၵ်ႈ ပေႃးၽိတ်းပွၵ်ႈၸဵတ်းပွၵ်ႈၵေႃႈ မၼ်းမႃးတီႈႁဝ်းၶႃႈၸဵတ်းပွၵ်ႈ။ ၽိတ်းပွၵ်ႈၼိုင်ႈ မႃးပွၵ်ႈၼႆႉၶိုၼ်းမႃး ဢေႃႈ ၵဝ်ၶႃႈၽိတ်းယဝ်ႉ တွင်းပၢၼ်ႇၶႃႈ မႃးဝႃႈၸိူင်ႉၼၼ်ၵေႃႈ တေလႆႈပွႆႇလွတ်ႈ။ ဢေႃႈ ထႅင်ႈသွင်ပွၵ်ႈ ပေႃးမၼ်းမႃးယိုၼ်ႈ မႃးတွင်းပၢၼ်ႇႁဝ်းၶႃႈၼႆၵေႃႈ ပွႆႇလွတ်ႈ ၼေႃႈ။ ၼႂ်းၼိုင်ႈဝၼ်းၵူၺ်းၶႃႈ ပေႃးမၼ်းၽိတ်းမႂ်း မႃးတီႈမႂ်း တေႃႇထိုင်ဝႃႈၸဵတ်းပွၵ်ႈ ၼႂ်းဝၼ်းၼိုင်ႈၵူၺ်းၶႃႈဝႃႈ တူၺ်းၶႃႈလူး ပီႈၼွင်ႉၶဝ် ၼႂ်းဝၼ်းၼိုင်ႈၵူၺ်း မၼ်းၽိတ်းႁဝ်းၸဵတ်းပွၵ်ႈၶႃႈ။ ၽိတ်းၸဵတ်းပွၵ်ႈၵေႃႈ တေလႆႈယိူၼ်ႉတင်းၸဵတ်းပွၵ်ႈ တေလႆႈပွႆႇဝၢင်းၶၢင်းပၼ် ဢပျတ်ႈမၼ်းၸဵတ်းပွၵ်ႈ ၵွပ်ႈပိူဝ်ႈမၼ်းမႃးတွင်းပၢၼ်ႇႁဝ်း မၼ်းမႃးယိုၼ်ႈၽိတ်းႁဝ်း ၼေႃႈ။ မၼ်းၽိတ်းဢေႃႈ ၶိုၼ်ႈမႃးဢေႃႈ တွင်းပၢၼ်ႇၶႃႈ ၶႃႈၽိတ်းဢေႃႈ ၶႃႈယွၼ်းတွင်းပၢၼ်ႇၶႃႈ ယွၼ်းလွမ်ၶႃႈ ႁဝ်းၶႃႈပွႆႇလွတ်ႈ ထႅင်ႈၵမ်းၼိုင်ႈ သမ်ႉႁဵတ်းဢေႃႈ သမ်ႉႁဵတ်းဢေႃႈ သမ်ႉႁဵတ်းထႅင်ႈ သမ်ႉၶိုၼ်းမႃးတွင်းပၢၼ်ႇထႅင်ႈ။ ၼႂ်းဝၼ်းၼိုင်ႈၵူၺ်းဝႃႈ ပေႃးမၼ်းၽိတ်းၸဵတ်းပွၵ်ႈ သမ်ႉမႃးတွင်းပၢၼ်ႇၸဵတ်းပွၵ်ႈၼႆၵေႃႈ တေလႆႈပွႆႇလွတ်ႈၸဵတ်းပွၵ်ႈၶႃႈဝႃႈ။ ပီႈၼွင်ႉၶဝ် ႁဝ်းလူဝ်ႇတွင်း မိူၼ်ၸိူင်ႉၼင်ႇဝႃႈ မိူဝ်ႈလႂ်သေဢမ်ႇဝႃႈ လၢႆပွၵ်ႈၵေႃႈလီဢေႃႈ ပေႃးမၼ်းၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ မႃးတွင်းပၢၼ်ႇဝႃႈၼႆၸိုင် ပွႆႇလွတ်ႈတႃႉ ပွႆႇလွတ်ႈတႃႉ။ ၵွပ်ႈပိူဝ်ႈၼႆ ၸင်ႇဝႃႈ ပေႃးဢမ်ႇတွင်းပၢၼ်ႇတႄႉ ဢမ်ႇၸၢင်ႈပွႆႇလွတ်ႈၶႃႈ။ မၼ်းၽိတ်းႁဝ်း မၼ်းဢမ်ႇယိုၼ်ႈ မၼ်းဢမ်ႇတွင်းပၢၼ်ႇ ဝႃႈၼႆၸိုင် ႁဝ်းၶႃႈတေႁဵတ်းႁိုဝ် ပွႆႇလွတ်ႈပၼ်ဢပျတ်ႈမၼ်းၶႃႈလႃႇ။ မိူၼ်ၼင်ႇဝႃႈ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ ဢမ်ႇၸႂ်ႈဢေႃႇတူဝ်ႇမႅတ်ႉတိၵ်ႉ ဢမ်ႇၸႂ်ႈဢလူဝ်ႇလူဝ်ႇပဵၼ်ၶႃႈ ၼေႃႈ။ တၢင်းဢၼ်ပွႆႇလွတ်ႈၼႆႉ တိုၼ်းတေလႆႈတွင်းပၢၼ်ႇ ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇလွတ်ႈႁဝ်း ဢေႃႇတူဝ်ႇမႅတ်ႉတိၵ်ႉၶႃႈ။ ဢလူဝ်ႇလူဝ်ႇ ၽြႃးပဵၼ်ၸဝ်ႈပွႆႇလွတ်ႈႁဝ်း ဢမ်ႇၸႂ်ႈၶႃႈ။ ႁဝ်းၶႃႈတေလႆႈတွင်းပၢၼ်ႇၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ပိူၼ်ႈၵေႃႈ ႁဝ်းၶႃႈလူဝ်ႇတွင်းပၢၼ်ႇ ၼေႃႈ။ ၼင်ႇႁိုဝ်တေပွႆႇဝၢင်းၶၢင်း ပွႆႇပၼ်ဢပျတ်ႈ လူဝ်ႇတွင်းပၢၼ်ႇ။ ၵွပ်ႈပိူဝ်ႈၼႆ ပေႃးပိူၼ်ႈမႃးတွင်းပၢၼ်ႇႁဝ်းၼႆၵေႃႈ ႁဝ်းၶႃႈတေလႆႈပွႆႇလွတ်ႈပၼ်ဢပျတ်ႈၶဝ်ၶႃႈၼႃႈ။ ပီႈၼွင်ႉၶဝ် တွင်းလီလီၶႃႈၼႃႈ။ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ ဢယေးယႂ်ႇၵႃႈႁိုဝ် ၼေႃႈ။ မိူဝ်ႈဢွၼ်တၢင်းႁဝ်းၶႃႈႁူႉၼေႃႈ ၼင်ႇႁိုဝ်တေလႆႈၶၢမ်ႇတၢင်းဢၼ်ပွႆႇဝၢင်းၶၢင်း ပွႆႇပၼ်ဝုတ်ႈဢပျတ်ႈၼၼ်ႉၸိုင် တေလႆႈမီးတၢင်းဢၼ်ပုၵ်ႈၸေႃႇယိတ်ႉၶႃႈ။ ဢဝ်ယိတ်ႉပုၵ်ႈၸေႃႇၶႃႈ။ ဢဝ်ယိတ်ႉပုၵ်ႈၸေႃႇၽြႃးပဵၼ်ၸဝ်ႈ တွင်းပၢၼ်ႇၽြႃးပဵၼ်ၸဝ်ႈ တၢင်းၽိတ်းၶဝ် ၼေႃႈ။ ၵူၼ်းမိူင်းဢိသရေးလႃႉၶဝ် 1 ပီ 1 ပွၵ်ႈၶႃႈ။ 1 ပီ 1 ပွၵ်ႈ ၼေႃႈ။ ယိတ်ႉပရောႁဵတ်ႉၶဝ် ယိတ်ႉပရောႁဵတ်ႉၶဝ် လႆႈဢဝ်တူဝ်ယိတ်ႉသေလႄႈ ၵႂႃႇတွင်းပၢၼ်ႇၽြႃးပဵၼ်ၸဝ်ႈ ပုၵ်ႈၸေႃႇပၼ်ၽြႃးပဵၼ်ၸဝ်ႈ ယွၼ်းတွင်းပၢၼ်ႇတၢင်းၽိတ်းဝုတ်ႈဢပျတ်ႈ ၵူၼ်းဢိသရေးလႃႉၶဝ် ႁႂ်ႈၽြႃးပဵၼ်ၸဝ်ႈ ဢိတ်းလူပွႆႇဝၢင်းၶၢင်း ပွႆႇပၼ်ဝုတ်ႈဢပျတ်ႈ ဢိသရေးလႃႉၶဝ် 1 ပီ 1 ပွၵ်ႈ လႆႈၵႂႃႇတွင်းပၢၼ်ႇ လႆႈၵႂႃႇပုၵ်ႈၸေႃႇၶႃႈ။ ဢၼ်ၼႆႉၶႃႈ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 23 တေႃႇ 24 မီးဝႆႉဝႃႈ ပိူဝ်ႈၼႆလႄႈ မိူဝ်ႈဢၼ်မႂ်းဢဝ်တၢင်းပုၵ်ႈၸေႃႇမႂ်းမႃး ၵႃႈတီႈယိတ်ႉပလၢင်ႇ ႁႂ်ႈလႆႈပုၵ်ႈၸေႃႇၼၼ်ႉ ပေႃးမႂ်းသမ်ႉယင်းၶုၵ်းၸႂ်လႆႈလွင်ႈဢၼ်ဝႃႈ ပီႈၼွင်ႉမႂ်း မီးတီႈတၢင်ႇဢပျတ်ႈမႂ်း ၵႃႈၼိူဝ်မႂ်းဢိတ်းၼိုင်ႈယူႇ ဝႃႈၼႆၸိုင် တမ်းဝႆႉတၢင်းပုၵ်ႈၸေႃႇမႂ်း ၵႃႈတီႈၽၢႆႇၼႃႈယိတ်ႉပလၢင်ႇသေယဝ်ႉ ၶိုၼ်းၵႂႃႇႁႂ်ႈလႆႈထုၵ်ႇမေႃၵၼ်တင်း ပီႈၼွင်ႉမႂ်းၼၼ်ႉ ဢွၼ်တၢင်းယဝ်ႉ ၸင်ႇၶိုၼ်းမႃးလႄႈ ႁဵတ်းတၢင်းဢၼ်ပုၵ်ႈၸေႃႇတႃႉ ဝႃႈၼႆၶႃႈ။ ပေႃးဢဝ်တၢင်းပုၵ်ႈၸေႃႇ တေမႃးပုၵ်ႈၸေႃႇပၼ်ၽြႃးပဵၼ်ၸဝ်ႈယဝ်ႉ ၼေႃႈ၊ ဢဝ်တၢင်းပုၵ်ႈၸေႃႇမႃး တေမႃးပုၵ်ႈၸေႃႇၽြႃးပဵၼ်ၸဝ်ႈယဝ်ႉ မိူဝ်ႈၶိင်ႇၼၼ်ႉ ပေႃးၶုၵ်းၸႂ်လႆႈဝႃႈ မီးၵဝ်ၵေႃႉဢၼ်ၵဝ်ၽိတ်းဢိူဝ်ႈ ၼေႃႈ၊ မီးၵေႃႉဢၼ်ၵဝ်ဢမ်ႇထုၵ်ႇဢမ်ႇမေႃၼၼ်ႉဢိူဝ်ႈ ၼေႃႈ၊ ၼႂ်းပီႈၼွင်ႉၵဝ်ၼၼ်ႉ ႁဝ်းလႆႈၽိတ်းလႆႈမေႃၵၼ် ၼေႃႈ၊ လႆႈပဵၼ်ပၼ်သူၵၼ်မႃး ဢမ်ႇႁွင်ႉဢမ်ႇႁႃၵၼ်မႃး ဢမ်ႇၶဝ်ႈဢမ်ႇဢွၵ်ႇၵၼ်မႃး ၼေႃႈ၊ ႁဝ်းမီးတၢင်းၽိတ်းဢပျတ်ႈတေႃႇၵၼ်ဝႆႉဢိူဝ်ႈ။ ပေႃးဝႃႈၶုၵ်းၸႂ်လႆႈဝႃႈၼႆၸိုင် တမ်းဝႆႉယိတ်ႉပုၵ်ႈၸေႃႇမႂ်းၼၼ်ႉ ယိတ်ႉမႂ်းၼၼ်ႉ တမ်းဝႆႉသေလႄႈ ၵႂႃႇႁႂ်ႈလႆႈထုၵ်ႇမေႃၵၼ်ၶိုၼ်း ပီႈၼွင်ႉမႂ်းဢွၼ်တၢင်း ယဝ်ႉၸင်ႇမႃးႁဵတ်းတၢင်းပုၵ်ႈၸေႃႇလႄႈ။ ပေႃးမႂ်းဢမ်ႇၵႂႃႇတီႈပီႈၼွင်ႉမႂ်း ႁႂ်ႈလႆႈထုၵ်ႇမေႃၵၼ်ၶိုၼ်း တွင်းပၢၼ်ႇၵၼ်ၶိုၼ်း ပွႆႇလွတ်ႈဢပျတ်ႈၵၼ်ၶိုၼ်းယဝ်ႉ ပေႃးဢမ်ႇၵႂႃႇႁဵတ်းလႄႈ မႃးပုၵ်ႈၸေႃႇၼႆၸိုင် တၢင်းပုၵ်ႈၸေႃႇမႂ်းၼၼ်ႉ ပဵၼ်လၢႆလၢႆၵူၺ်း။ ၽြႃးပဵၼ်ၸဝ်ႈဢမ်ႇႁပ်ႉဢမ်ႇဢဝ်။ ၵွပ်ႈပိူဝ်ႈၼႆလႄႈ ဢၼ်ၼႆႉ ဢယေးယႂ်ႇၵႃႈႁိုဝ် ႁဝ်းၶႃႈ ပေႃးတေႁဵတ်းတၢင်းပုၵ်ႈၸေႃႇၼႆ ယင်းလႆႈပွႆႇဝၢင်းၶၢင်း ပွႆႇပၼ်ဢပျတ်ႈပိူၼ်ႈဢွၼ်တၢင်း၊ ယွၼ်းတွင်းပၢၼ်ႇပိူၼ်ႈ ႁႂ်ႈပိူၼ်ႈပွႆႇလွတ်ႈပၼ်ဢပျတ်ႈႁဝ်းဢွၼ်တၢင်းယဝ်ႉ ၸင်ႇတေလႆႈႁဵတ်းတၢင်းပုၵ်ႈၸေႃႇၶႃႈဝႃႈ။ ဢၼ်ၼႆႉ ဢယေးယႂ်ႇ မိူၼ်ၸိူင်ႉၼင်ႇႁဝ်းၶႃႈသူးတွင်းၶႃႈၼေႃႈ၊ မိူၼ်ၸိူင်ႉၼင်ႇႁဝ်းၶႃႈသူးတွင်း ပေႃးႁဝ်းၶႃႈ ဢမ်ႇမီး တေႃႇတၢင်းဢၼ်ပွႆႇလွတ်ႈဢပျတ်ႈလႄႈ မႃးသူးတွင်း၊ တဵမ်ဝႆႉဝုတ်ႈဢပျတ်ႈလႄႈ မႃးသူးတွင်းၼႆ တၢင်းသူးတွင်းႁဝ်းၶႃႈၼႆႉ ဢလၵႃးၵူၺ်းဢႃႈ။ ၽြႃးပဵၼ်ၸဝ်ႈ တိုၼ်းဢမ်ႇယိၼ်းဢမ်ႇထွမ်ႇၶႃႈ။ ၼႂ်းၵျၢမ်းၸဝ်ႈမႃႇၵု မၢႆ 11 ၶေႃႈ 25 မီးဝႆႉဝႃႈ မိူဝ်ႈဢၼ်သူၸုၵ်းယူႇသေလႄႈ သူးတွင်းၼၼ်ႉ ပေႃးသူမီးတီႈဢၼ်တၵ်းလႆႈတၢင်ႇဢပျတ်ႈတီႈပိူၼ်ႈတၢင်ႇၵေႃႉၸိုင် ပွႆႇလွတ်ႈပၼ်ဢပျတ်ႈမၼ်းတႃႉ။ တေၶႃႈလူး မိူၼ်ႁဝ်းၶႃႈသူးတွင်းၼၼ်ႉဝႃႈ မိူၼ်ႁဝ်းၶႃႈသူးတွင်း ပေႃးႁဝ်းၶႃႈမီးတၢင်းဢၼ်တၢင်ႇဢပျတ်ႈ တီႈပိူၼ်ႈတၢင်ႇၵေႃႉဝႃႈၸိုင် ပွႆႇလွတ်ႈပၼ်ဢပျတ်ႈမၼ်းတႃႉ။ ပွႆႇလွတ်ႈပၼ်ဢပျတ်ႈမၼ်းယဝ်ႉ ၸင်ႇသူးတွင်း။ ပေႃးႁဝ်းၶႃႈဢမ်ႇပွႆႇလွတ်ႈပၼ်ဢပျတ်ႈပိူၼ်ႈလႄႈၼေႃႈ မတ်ႉၶွတ်ႇဝႆႉၼႂ်းႁူဝ်ၸႂ်ႁဝ်းၶႃႈ ဢဝ်တၢင်းၽိတ်းပိူၼ်ႈဝႆႉတီႈႁဝ်းၶႃႈၼႄႇ ႁဝ်းဢမ်ႇပွႆႇဢမ်ႇလွတ်ႈ ဢမ်ႇဝၢင်းဢမ်ႇၶၢင်းပၼ်ဝူတ်ႈဢပျတ်ႈပိူၼ်ႈလႄႈ မႃးသူးတွင်းၼိုင်ႈ တၢင်းသူးတွင်းႁဝ်းၶႃႈၼၼ်ႉ ဢမ်ႇပွင်ႇလွင်ႈသင်ၶႃႈ။ ၽြႃးပဵၼ်ၸဝ်ႈတေဢမ်ႇငိၼ်း။ ၵွပ်ႈၼႆၸင်ႇဝႃႈ မိူဝ်ႈဢၼ်သူၸုၵ်းသေလႄႈ သူးတွင်းၼၼ်ႉဝႃႈ ႁႂ်ႈထုၵ်ႇမေႃပိူၼ်ႈၶိုၼ်းဢွၼ်တၢင်း ႁႂ်ႈလႆႈပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈပိူၼ်ႈဢွၼ်တၢင်း ယဝ်ႉၸင်ႇသူးတွင်းၶႃႈဝႃႈ ပီႈၼွင်ႉၶဝ်။ ဢယေးယႂ်ႇၼႃႇတႄႉၶႃႈၼေႃႈ။ သႅမ်ႉထႅင်ႈ ဢဝ်တင်းႁူဝ်ၸႂ်လႄႈပွႆႇလွတ်ႈ ႁဝ်းၶႃႈတွင်းပၢၼ်ႇၼႆႉ ဢဝ်သူပ်းဢဝ်လိၼ်ႉတွင်းပၢၼ်ႇၶႃႈၼေႃႈ။ မၼ်းၸင်ႇ ၵဝ်ၶႃႈၽိတ်းယဝ်ႉ တွင်းပၢၼ်ႇၶႃႈၼေႃႈ ယွၼ်းလွမ်ၶႃႈၼေႃႈ။ ႁဝ်းၶႃႈတွင်းပၢၼ်ႇ ဢဝ်သူပ်းဢဝ်လိၼ်ႉ ဢမ်ႇၵႃးၶႃႈဝႃႈ တေလႆႈပႃးတင်းႁူဝ်ၸႂ် တေလႆႈပႃးတင်းႁူဝ်ၸႂ်လႄႈတွင်းပၢၼ်ႇ ဢဝ်သူပ်းဢဝ်လိၼ်ႉတွင်းပၢၼ်ႇၼၼ်ႉလႄႈ ႁူဝ်ၸႂ်ဢမ်ႇတွင်းပၢၼ်ႇၼႆ မိူၼ်ၸိူင်ႉၼင်ႇဝႃႈ မီးဝႆႉယူႇၼႂ်းႁူဝ်ၸႂ်တႄႉ သူပ်းတႄႉဝႃႈ I'm sorry, please forgive me ၼေႃႈ။ ဢေႃႈ တွင်းပၢၼ်ႇပႃးလႄႈ ၸွင်ႇၶုၺ်းလူးပႃး ၸွင်ႇတွင်းပၢၼ်ႇပႃးလႄႈ သူပ်းတႄႉတွင်းပၢၼ်ႇၼေႃႈၶႃႈ ၼႂ်းႁူဝ်ၸႂ်ၼႆႉ တွင်းပၢၼ်ႇၶႃႈ မၼ်းၵေႃႈမတ်ႉဝႆႉမၢႆဝႆႉၼေႃႈ သိမ်းဝႆႉၼႂ်းႁူဝ်ၸႂ် ဢၼ်ၼႆႉ ဢမ်ႇၸႂ်ႈတၢင်းဢၼ်တွင်းပၢၼ်ႇၸႅတ်ႈမၢၼ်ႇၼေႃႈ။ မိူၼ်ၼင်ႇၼၼ်ဝႃႈ ပေႃးသူဢမ်ႇဢဝ်တင်းႁူဝ်ၸႂ်သေလႄႈ ပွႆႇလွတ်ႈဢပျတ်ႈပီႈၼွင်ႉၵၼ်ၸိုင်ဝႃႈ ပေႃႈၵဝ်ဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ပုၼ်ႉၼၼ်ႉၵေႃႈ တၵ်းၸီႇယၢင်ႇသူၸိူဝ်ႉၼင်ႇၼၼ်ယူႇဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းၸဝ်ႈမတ်ႉထႆး မၢႆ 18 ၶေႃႈ 35 ပီႈၼွင်ႉၶဝ်ၼေႃႈ။ ပေႃးႁဝ်းၶႃႈဢမ်ႇပႃးတင်းႁူဝ်ၸႂ်လႄႈ ပွႆႇလွတ်ႈပၼ်ဢပျတ်ႈၸိုင်ဝႃႈ ပေႃးႁဝ်းၶႃႈဢမ်ႇပႃးႁူဝ်ၸႂ်လႄႈ ပွႆႇလွတ်ႈၸိုင်ဝႃႈ ၽြႃးပဵၼ်ၸဝ်ႈဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ၼၼ်ႉၵေႃႈ ဢမ်ႇပွႆႇလွတ်ႈပၼ်ဢပျတ်ႈႁဝ်း ဢမ်ႇၵႃးတၵ်းၸီႇယၢင်ႇႁဝ်းၶႃႈ ဢမ်ႇလွတ်ႈၶႃႈၼေႃႈ။ သူပ်းတႄႉဝႃႈယူႇ တွင်းပၢၼ်ႇယဝ်ႉ သူပ်းဝႃႈယူႇ ၵူၺ်းၵႃႈဢမ်ႇပႃးၸႂ်လႄႈ ဢမ်ႇလႆႈၶႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် တၢင်းဢၼ်တွင်းပၢၼ်ႇၼၼ်ႉၸိုင် တေလႆႈပႃးႁူဝ်ၸႂ်၊ တၢင်းဢၼ်ပွႆႇလွတ်ႈဢပျတ်ႈၼၼ်ႉၵေႃႈ တေလႆႈပႃးတင်းႁူဝ်ၸႂ် လႆႈပွႆႇလွတ်ႈ။ မၢင်ၵေႃႉ ႁဝ်းၶႂ်ႈယၢမ်ႈလႆႈငိၼ်းၼေႃႈ ဝႃႈလီဝႃႈယူႇ ယႃႇမၼ်းၼႄႇ ပဵၼ်သင်ၼႄႇ ပွႆႇဝၢင်းၶၢင်း ပွႆႇပၼ်ယဝ်ႉ ပွႆႇဢပျတ်ႈယဝ်ႉ သူပ်းတႄႉဝႃႈယူႇ ၵူၺ်းၵႃႈ ၼႂ်းႁူဝ်ၸႂ်လႄႈ ဢမ်ႇပွႆႇပၼ်ၶႃႈ ဢမ်ႇလွတ်ႈၶႃႈ ယင်းသိမ်းဝႆႉၼႂ်းႁူဝ်ၸႂ် မတ်ႉမၢႆဝႆႉၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈမီးၶႃႈ။ မိူၼ်ၸိူင်ႉၼင်ႇဝႃႈ forgive and forget ၼေႃႈ forgive and forget မိူၼ်ၼင်ႇဝႃႈ ဝၢင်းၶႂၢင်းပၼ်လႄႈ လိုမ်းပႅတ်ႈၶႃႈ။ မိူၼ်ၼင်ႇလိုမ်းပႅတ်ႈယဝ်ႉ တိုၼ်းဢမ်ႇမီးယဝ်ႉၼေႃႈ ဢမ်ႇဝူၼ်ႉၶိုၼ်းယဝ်ႉၼေႃႈ ဢမ်ႇလၢတ်ႈၶိုၼ်းယဝ်ႉၼေႃႈ ဢမ်ႇဢဝ်ဢွၵ်ႇၶိုၼ်းယဝ်ႉၶႃႈၼေႃႈ ဝၢင်းၶႂၢင်းပၼ်မူတ်းၼေႃႈ ၼႂ်းႁူဝ်ၸႂ် ၼႂ်းတပ်ႉပွတ်ႇႁူဝ်ၸႂ်ၼေႃႈ ၼႂ်းသူပ်းလိၼ်ႉ ဝၢင်းၶႂၢင်းမူတ်း ဢမ်ႇၵိုတ်းသင်ယဝ်ႉ ဢမ်ႇလၢတ်ႈထႅင်ႈယဝ်ႉ လွင်ႈၼႆႉ ဢမ်ႇလၢတ်ႈထႅင်ႈယဝ်ႉ။ ဢၼ်ၼႆႉ ပဵၼ်တၢင်းဢၼ်ပွႆႇလွတ်ႈဢပျတ်ႈၸႅတ်ႈမၢၼ်ႇၶႃႈ ပီႈၼွင်ႉၶဝ်ၼေႃႈ။ သမ်ႉထႅင်ႈ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ တေလႆႈပႃးတၢင်းႁၵ်ႉမဵတ်ႉတႃႇၶႃႈဝႃႈၼေႃႈ။ ပေႃးၶႃႈဢမ်ႇမီးတၢင်းႁၵ်ႉမဵတ်ႉတႃႇၼႆၵေႃႈ ဢမ်ႇၸၢင်ႈပွႆႇလွတ်ႈပၼ်ဢပျတ်ႈၵၼ်ၶႃႈ။ ၼႂ်းလိၵ်ႈဢေႃးတႃႇၵေႃးလေႃးသႄး မၢႆ 3 ၶေႃႈ 13 တေႃႇ 14 ၶႃႈၼေႃႈ မီးဝႆႉဝႃႈ ပေႃးၵေႃႉၼိုင်ႈ မီးတၢင်းတၢင်ႇဢပျတ်ႈၵႃႈတီႈၵေႃႉၼိုင်ႈၸိုင်ဝႃႈ ၼင်ႇၵၼ် ၵၼ်ယိုၼ်ႉၶၢမ်ႇၵၼ်သေလႄႈ ဢဵတ်းလူပွႆႇလွတ်ႈဢပျတ်ႈတီႈၵၼ်တႃႉ။ ၸိူဝ်ႉၼင်ႇဢၼ်ၸဝ်ႈၶရိတ်ႉ ဢဵတ်းလူပွႆႇလွတ်ႈဢပျတ်ႈသူၼၼ်ႉ သူၵေႃႈႁဵတ်းၸိူင်ႉၼင်ႇၼၼ်တႃႉ။ ဢဝ်တၢင်းႁၵ်ႉမဵတ်ႉတႃႇ ဢၼ်ဝႃႈတၢင်းဢၼ်မတ်ႉၶွတ်ႇၽွတ်ႈၶႅၼ်း ဢၼ်ၸေးၸုမ်ႇၼၼ်ႉ ထပ်ႈထႅင်ႈလႄႈ ၼုင်ႈမႆႈတႃႉ ဝႃႈၼႆၶႃႈ ပီႈၼွင်ႉၶဝ်။ ယိုၼ်ႉၶၢမ်ႇၵၼ်ဝႃႈ တေလႆႈယိုၼ်ႉၶၢမ်ႇၵၼ် ႁဝ်းၶႃႈပီႈၵၼ်ၼွင်ႉၵၼ် ၵူၼ်းၸိူဝ်းၸဝ်ႈၼင်ႇၵၼ် ၵူၼ်းယုမ်ႇမၢတ်ႈၼင်ႇၵၼ် တပႄးၸဝ်ႈၼင်ႇၵၼ် ႁဝ်းၶႃႈၸိူဝ်းၼႆႉ တေလႆႈယိုၼ်ႉၶၢမ်ႇၵၼ်ၶႃႈ ယိုၼ်ႉၶၢမ်ႇၵၼ်ၶႃႈ ဢဵတ်းလူလႄႈ ပွႆႇလွတ်ႈပၼ်ဢပျတ်ႈၵၼ်ၶႃႈ ပီႈၼွင်ႉၶဝ်။ ႁဝ်းၶႃႈယၢမ်ႈၽိတ်းၵၼ်ယူႇၶႃႈ ဢၼ်ၽိတ်းမီးၶႃႈၼေႃႈ။ ၵွပ်ႈပိူဝ်ႈတူၼ်ႈၸႂ်ၵူၼ်းၼႃႇ ၸွမ်းၼင်ႇသၽႃႇဝၵူၼ်းႁဝ်းၶႃႈၼႆႉ ႁဝ်းၶႃႈမီးတၢင်းၽိတ်းယူႇၶႃႈ။ ၵူၺ်းၵႃႈ ႁဝ်းၶႃႈတေလႆႈမီးတၢင်းဢၼ်ပွႆႇလွတ်ႈပၼ်ဢပျတ်ႈၵၼ်ၼေႃႈ။ ၸိူဝ်ႉၼင်ႇဢၼ်ၸဝ်ႈယေႇသုၶရိၸ်ႈ ပွႆႇလွတ်ႈပၼ်ဢပျတ်ႈႁဝ်းၶႃႈၼၼ်ႉ ႁဝ်းၶႃႈၸိူဝ်းၼႆႉၵေႃႈ တေလႆႈပွႆႇလွတ်ႈဢပျတ်ႈၵၼ်။ ပေႃးႁဝ်းၶႃႈၼင်ႇၵၼ်ၵၼ် ဢမ်ႇပွႆႇလွတ်ႈဢပျတ်ႈၵၼ်ၸိုင် ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇလွတ်ႈပႅတ်ႈႁဝ်း။ တေလႆႈဢဝ်တင်းတၢင်းႁၵ်ႉမဵတ်ႉတႃႇသေလႄႈ ႁဝ်းၶႃႈ တေလႆႈႁၵ်ႉၵၼ် ဢဵတ်းလူၵၼ် ယိုၼ်ႉၶၢမ်ႇၵၼ် ၼေႃႈ ပွႆႇဝၢင်းၶၢင်းပွႆႇပၼ်ဢပျတ်ႈၵၼ်ၶႃႈ ပီႈၼွင်ႉၶဝ်။ ပေႃးႁဝ်းၶႃႈ ပွႆႇဝၢင်းၶၢင်းပွႆႇပၼ်ဢပျတ်ႈပိူၼ်ႈမႃးလႆႈ မၼ်းတေလွတ်ႈ။ ပေႃးမၼ်းပွႆႇဝၢင်းၶၢင်းပွႆႇပၼ်ဢပျတ်ႈႁဝ်းၼႆၵေႃႈ ႁဝ်းတေလွတ်ႈ။ ပေႃးႁဝ်းၶႃႈမတ်ႉၶွတ်ႇဝႆႉ ဢပျတ်ႈမၼ်းဝႃႈၼႆၸိုင် မၼ်းဢမ်ႇလွတ်ႈ။ ပေႃးမၼ်းမတ်ႉၶွတ်ႇဝႆႉ ဢပျတ်ႈႁဝ်းၼႆၵေႃႈ ႁဝ်းဢမ်ႇလွတ်ႈ။ ၵွပ်ႈပိူဝ်ႈၼႆ ဢၼ်ၼႆႉမတ်ႉၶွတ်ႇဝႆႉၶႃႈ၊ တေလႆႈပွႆႇၶႃႈ၊ တေလႆႈပွႆႇႁႂ်ႈမၼ်းလွတ်ႈ ႁႂ်ႈမၼ်းဢွၵ်ႇၵႂႃႇ၊ တၢင်းၽိတ်းႁႂ်ႈမၼ်းႁၢႆၵႂႃႇၼေႃႈ။ ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 20 ၶေႃႈ 22 တေႃႇ 23 မီးဝႆႉဝႃႈ ဢပျတ်ႈၽူႈလႂ်သေၵေႃႈ ပေႃးသူပွႆႇလွတ်ႈၸိုင် ၵေႃႉၼၼ်ႉ တၵ်းမီးတၢင်းဢၼ်ၵၢင်းလွတ်ႈတင်းဢပျတ်ႈဢေႃႈ။ ဢပျတ်ႈၽူႈလႂ်သေဢမ်ႇဝႃႈ ပေႃးသူႁႂ်ႈတႄႇယူႇၸိုင် ၵေႃႉၼၼ်ႉ မီးတၢင်းဢပျတ်ႈတႄႇယူႇဢေႃႈ ဝႃႈၼင်ႇၼႆဢေႃႈ။ တီႈၵေႃႈလူး ပေႃးဝႃႈႁဝ်းၶႃႈ ပွႆႇယဝ်ႉ ဝၢင်းယဝ်ႉ ၶၢင်းယဝ်ႉ ဢပျတ်ႈပိူၼ်ႈလွတ်ႈ ႁႂ်ႈမၼ်းလွတ်ႈယဝ်ႉ ဝႃႈၼႆၸိုင် မၼ်းတေလွတ်ႈ။ ပေႃးႁဝ်းၶႃႈ ပွႆႇဝၢင်းၶၢင်း ပွႆႇပၼ်ယဝ်ႉ ဝႃႈၼႆ မၼ်းတေလွတ်ႈ ၼေႃႈ။ ပေႃးဝႃႈႁဝ်းၶႃႈ ဢမ်ႇပွႆႇ ဢမ်ႇဝၢင်း ဢမ်ႇၶၢင်းပၼ်ဝုတ်ႉမၼ်း ႁဝ်းၶႃႈတေမတ်ႉဝႆႉ ၶွတ်ႇဝႆႉ ဝႃႈၼႆၸိုင် ဢပျတ်ႈမၼ်းၵေႃႈ တေဢမ်ႇလွတ်ႈ တေမီးဝႆႉ။ ၵွပ်ႈပိူဝ်ႈၼႆ မၢင်ၵေႃႉၼေႃႈ ဢမ်ႇတွင်းပၢၼ်ႇၶႃႈ ဢမ်ႇတွင်းပၢၼ်ႇၶႃႈ။ ဢၶိင်ႇဢၶႃႇမီးယူႇၵေႃႈ ဢမ်ႇတွင်းပၢၼ်ႇၶႃႈ။ ႁၼ်ၵၼ်ၵူႈမိူဝ်ႈၵူႈဝၼ်းၵေႃႈ ဢမ်ႇတွင်းပၢၼ်ႇၶႃႈ။ တေႃႇထိုင်ဝႃႈ ပေႃးတၢႆၵႂႃႇယဝ်ႉ ၵေႃႉဢၼ်ႁဝ်းၽိတ်းၼၼ်ႉၵေႃႈ ပေႃးတၢႆၵႂႃႇယဝ်ႉ ဢမ်ႇမီးဢၶႂၢင်ႉဢၼ်လႂ်တွင်းပၢၼ်ႇယဝ်ႉ တေပဵၼ်ၸိူင်ႉႁိုဝ် ပႃးၵႂႃႇယဝ်ႉ ဢမ်ႇၸၢင်ႈႁဵတ်းႁိုဝ် ၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈၽိတ်းႁဝ်း ပိူၼ်ႈၽိတ်းႁဝ်း ၶဝ်ႁၼ်ႁဝ်းယူႇတႃႇသေႇ ၼေႃႈ ၶဝ်ဢမ်ႇတွင်းပၢၼ်ႇႁဝ်းႁေပွၵ်ႈ ၼေႃႈ။ ဢၼ်ၼၼ်ႉၵေႃႈ ပေႃးဝႃႈ ႁဝ်းၶႃႈသဵင်ႈၵၢမ်ႇ ၼွၼ်းၽေးၵႂႃႇ တၢႆၵႂႃႇယဝ်ႉၼႆၵေႃႈ မၼ်းၵေႃႈဢမ်ႇၸၢင်ႈတွင်းပၢၼ်ႇၼေႃႈ။ ဢၼ်ၼႆႉ ဢမ်ႇလွတ်ႈလႆႈယဝ်ႉ။ မီးတၢင်းဢပျတ်ႈဢၼ်တႄႇဝႆႉဢေႃႈ။ တေဝႃႈၸိူင်ႉႁိုဝ်ၵမ်းၼႆႉ တေဝႃႈၸိူင်ႉႁိုဝ်ၶႃႈ။ ႁဝ်းၶႃႈၽိတ်းပိူင်မၼ်းမႃးယဝ်ႉ။ ႁဝ်းၶႃႈၽိတ်းမႃးပိူင်မၼ်းမႃးယဝ်ႉ။ မၼ်းပႆႇတၢႆ မီးယူႇႁိမ်းႁဝ်းၵူၺ်း၊ ႁဝ်းႁူႉၸၵ်းၵၼ်ယူႇ ႁၼ်ယူႇတႃႇသေႇ၊ ႁဝ်းၶႃႈယင်းဢမ်ႇတွင်းပၢၼ်ႇမၼ်း တေႁဵတ်းႁိုဝ်ၶႃႈ။ ပေႃးမၼ်းတၢႆၵႂႃႇယဝ်ႉ ဢမ်ႇၸၢင်ႈတွင်းပၢၼ်ႇ၊ တွင်းပၢၼ်ႇၽြႃးပဵၼ်ၸဝ်ႈၵူၺ်း။ မၢင်ၵေႃႉၵေႃႈလႆႈၵႃႈၶႃႈ၊ မၢင်ၵေႃႉ ၵေႃႈဢမ်ႇၸၢင်ႈတွင်းပၢၼ်ႇမၼ်း၊ ၵဝ်ၵေႃႈတွင်းပၢၼ်ႇၽြႃးပဵၼ်ၸဝ်ႈၵူၺ်း။ တေပဵၼ်ၸိူင်ႉႁိုဝ်ၶႃႈ။ ၵျၢမ်းလိၵ်ႈလၢတ်ႈဝႆႉယူႇ၊ တေလႆႈတွင်း တေလႆႈပွႆႇလွတ်ႈဢပျတ်ႈမၼ်းၶႃႈဝႃႈ ၼေႃႈ။ ပေႃးဢမ်ႇပွႆႇလွတ်ႈဢပျတ်ႈမၼ်းဝႃႈၼႆၸိုင် ၽြႃးပဵၼ်ၸဝ်ႈၵေႃႈ တေဢမ်ႇပွႆႇလွတ်ႈပၼ်ဢပျတ်ႈႁဝ်းၼႆဝႃႈ ၼႃႇ။ ၵွပ်ႈပိူဝ်ႈၼႆ ပေႃးဝႃႈႁဝ်းၶႃႈ ဢမ်ႇပွႆႇလွတ်ႈဢပျတ်ႈမၼ်းဝႃႈၼႆၸိုင် ၽြႃးပဵၼ်ၸဝ်ႈၵေႃႈ ဢမ်ႇပွႆႇလွတ်ႈပၼ်ႁဝ်း တေတႄႇဝႆႉဢေႃႈ ၵမ်းၼႆႉ တေလႆႈၶၢမ်ႇဢေႃႈ။ ၵွပ်ႈပိူဝ်ႈၼႆ ပီႈၼွင်ႉႁဝ်း လွင်ႈတၢင်းဢၼ်ႁဝ်းၶႃႈ မီးဢပျတ်ႈၼိူဝ်ၵၼ်ၼႆႉ တေလႆႈတွင်းပၢၼ်ႇၶႃႈ ၼေႃႈ။ ဝူၼ်ႉလီလီၶႃႈ၊ ပေႃးၶႃႈၽိတ်း တွင်းပၢၼ်ႇၶႃႈ ၼေႃႈ။ ၶႃႈတေတွင်းပၢၼ်ႇၶႃႈ၊ ၶႃႈတွင်းပၢၼ်ႇၶႃႈ။ ပေႃးၶႃႈၽိတ်းၼႆ ၶႃႈတွင်းပၢၼ်ႇၶႃႈ၊ ပေႃးၶႃႈဢမ်ႇၽိတ်းၼႆ ၶႃႈဢမ်ႇတွင်းပၢၼ်ႇ။ ၶႃႈဢမ်ႇၽိတ်းလူး တေတွင်းပၢၼ်ႇၼႆယင်ၶႃႈလႃႇ။ ဢမ်ႇၸႂ်ႈဢပျတ်ႈၶႃႈလူး၊ ပဵၼ်ဢပျတ်ႈမၼ်းလူး၊ မၼ်းလူဝ်ႇတွင်းပၢၼ်ႇၵဝ်။ ဢမ်ႇၸႂ်ႈၵဝ်လူဝ်ႇတွင်းပၢၼ်ႇမၼ်း။ ဢၼ်ၼႆႉၶႃႈ တွင်းပၢၼ်ႇၵေႃႉလႂ် ၽႂ်ၽိတ်းၽႂ် ပေႃးမၼ်းတေလႆႈတွင်းပၢၼ်ႇ။ ၵဝ်ၽိတ်းမၼ်း ၵဝ်တေတွင်းပၢၼ်ႇမၼ်း၊ မၼ်းၽိတ်းၵဝ် မၼ်းတေလႆႈတွင်းပၢၼ်ႇမၼ်း။ ၵဝ်ၽိတ်းမၼ်း ၵဝ်တွင်းပၢၼ်ႇမၼ်း ပွႆႇလွတ်ႈဢပျတ်ႈၵဝ် ၼေႃႈ။ မၼ်းၽိတ်းၵဝ် မၼ်းတွင်းပၢၼ်ႇၵဝ် ၵဝ်ပွႆႇလွတ်ႈဢပျတ်ႈမၼ်း။ ဢၼ်ၼႆႉၶႃႈ မၼ်းတိုၼ်းတေလႆႈပဵၼ်ၸိူင်ႉၼႆ။ ၸိူင်ႉၼင်ႇႁဝ်းၽိတ်းပိူင်ၽြႃး ႁဝ်းတွင်းပၢၼ်ႇၽြႃး၊ ၽိတ်းပိူင်ပိူၼ်ႈတၢင်ႇၵေႃႉၼႆၵေႃႈ တွင်းပၢၼ်ႇပိူၼ်ႈတၢင်ႇၵေႃႉ။ ၼႆႉပဵၼ်တၢင်းဢၼ်ႁဝ်းၶႃႈ တွင်းပၢၼ်ႇလႄႈ ပွႆႇဝၢင်းၶၢင်း ပွႆႇပၼ်ဢပျတ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်းၼႆႉ တီႈသုတ်းမၼ်း တၢင်းဢၼ်ပွႆႇလွတ်ႈပၼ်ဢပျတ်ႈၵၼ်ၼႆႉ ပဵၼ်တၢင်းဢၼ်သၢၵ်ႈသႃႇ၊ ပဵၼ်တၢင်းဢၼ်သၢၵ်ႈသႃႇၶႃႈဝႃႈ ပီႈၼွင်ႉၶဝ်။ လႃႈလီဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 2 ၶေႃႈ 7 မီးဝႆႉဝႃႈ ၵွပ်ႈႁွႆးၼႆႉလႄႈ ၼင်ႇႁိုဝ်ၵေႃႉၼၼ်ႉ တၵ်းမီးတၢင်းဢၼ်ၵႂၢင်ႈၸႂ်ယုင်ႈၸႂ် ၵွပ်ႈပိူဝ်ႈတၢင်းဢၼ်မႆႈၸႂ်ႁႅင်းယႂ်ႇၼႃႇၼၼ်ႉၸိုင် ၼေႃႈ တေဢမ်ႇမီးၶႃႈ။ ၶိုၼ်းၽတ်းထႅင်ႈၶႃႈၼႃႈ။ လီဢေႃးဝႃႇတ ၵေႃးရိၼ်ႇထု ၽိုၼ်တုတိယ မၢႆ 2 ၶေႃႈ 7 ၵွပ်ႈႁွႆးၼႆႉလႄႈ ၼင်ႇႁိုဝ်ၵေႃႉၼၼ်ႉ တၵ်းဢမ်ႇမီးတၢင်းဢၼ်ၵႂၢင်ႈၸႂ်ယုင်ႈၸႂ် ၵွပ်ႈပိူဝ်ႈတၢင်းဢၼ်မႆႈၸႂ်ႁႅင်းယႂ်ႇၼႃႇၼၼ်ႉၸိုင် သူထုၵ်ႇလီႁဵတ်း ႁႂ်ႈလႆႈပွႆႇလွတ်ႈဢပျတ်ႈမၼ်းလႄႈ ႁႂ်ႈမၼ်းသၢၵ်ႈသႃႇဢေႃႈ။ တၢင်းဢၼ်ပွႆႇလွတ်ႈဢပျတ်ႈၼႆႉ ပဵၼ်တၢင်းဢၼ်ႁႂ်ႈမၼ်းသၢၵ်ႈသႃႇ။ ႁဝ်းၶႃႈပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၼႆၸိုင် ပိူၼ်ႈၼၼ်ႉမီးတၢင်းဢၼ်သၢၵ်ႈသႃႇၵႂႃႇ။ ပေႃးႁဝ်းၶႃႈဢမ်ႇပွႆႇလွတ်ႈပၼ်ဢပျတ်ႈမၼ်းမႃးၼႆၸိုင် မၼ်းတေလႆႈၶၢမ်ႇ၊ မၼ်းတေလႆႈၶၢမ်ႇၸိူင်ႉ မီးတၢင်းဢၼ်ၵႂၢင်ႈၸႂ် ယုင်ႈၸႂ် မႆႈၸႂ်ၼေႃႈ။ ဢၼ်ၼၼ်ႉၶႃႈ ၵွပ်ႈပိူဝ်ႈဢပျတ်ႈမၼ်းၼႃႇ တၢင်းၽိတ်းမၼ်းၼၼ်ႉၼႃႇ မၼ်းတေမီးတၢင်းယၢပ်ႇတၢင်းၽိုတ်ႇ မၼ်းတေမီးတၢင်းဢၼ်မႆႈၸႂ်ၶီၸႂ်ဢႃႈ မၼ်းဢမ်ႇပျေႃႇဢႃႈ ၸူဝ်ႈတႃႇသၢၵ်ႈမၼ်းၼေႃႈ။ ၵွပ်ႈပိူဝ်ႈၼႆလႄႈ ပေႃးဝႃႈႁဝ်းၶႃႈ ပွႆႇဝၢင်းၶၢင်း ပွႆႇပၼ်ဢပျတ်ႈမၼ်းယဝ်ႉဝႃႈၼႆၸိုင် မၼ်းတေပဵၼ်ၸိူင်ႉ မၼ်းလွတ်ႈယဝ်ႉ။ ၵွပ်ႈမၼ်းလွတ်ႈလႄႈ မၼ်းလႆႈမီးတၢင်းဢၼ်သိူဝ်းၸူမ်းမူၼ်ႈပျေႃႇယဝ်ႉ မၼ်းၵေႃႈသၢၵ်ႈသႃႇယဝ်ႉ မီးတၢင်းဢၼ်ၼိမ်ၸႂ်ပျေႃႇၸႂ်မႃးယဝ်ႉ။ ၵွပ်ႈပိူဝ်ႈၼႆ ပိူၼ်ႈပွႆႇလွတ်ႈပၼ်ဢပျတ်ႈႁဝ်းၼႆၵေႃႈ ႁဝ်းမီးတၢင်းဢၼ်သၢၵ်ႈသႃႇယဝ်ႉ မီးတၢင်းဢၼ်ပျေႃႇၸႂ်ၼိမ်ၸႂ်ယဝ်ႉ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ တၢင်းဢၼ်ပွႆႇလွတ်ႈပၼ်ဢပျတ်ႈၵၼ်ၼႆႉ ဢယေးယႂ်ႇၼႃႇတႄႉတႄႉ ဝႃႈၼႆ။ မိူဝ်ႈၼႆႉ ႁဝ်းၶႃႈဢွၼ်ၵၼ်သွၼ်ဢဝ်သေၵမ်းၶႃႈ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းၼိမ်မင်ႇၵလႃႇ ၵႃႈတီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။